မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တီႈမိူင်းရတ်ႉသျႃးၼႆၶႃႈဢေႃႈ။ တေလႆႈဝႃႈပဵၼ်လွင်ႈပိုတ်ႇတိုၵ်းတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇတီႈသုတ်း ၼႂ်းႁွပ်ႈ 2 ပီ တီႈဝဵင်းလူင်မွတ်ႉသၵူဝ်ႇၼႆၶႃႈဢေႃႈ။ တၢင်းၾၢႆႇယူႇၶရဵၼ်းၼၼ်ႉၶႃႈ လႆႈသူင်ႇတရူၼ်းၼႆႉ မွၵ်ႈ 200 လမ်းၶႃႈၼႃႇ ပွႆႇသႂ်ႇဝဵင်းလူင်ၶွင်ရတ်ႉသျႃး မိူဝ်ႈၶမ်ႈၶိုၼ်းဝၼ်းထီႉ 17 တေႃႇပေႃးထိုင်ၵၢင်ၸဝ်ႉဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆၶႃႈ။ ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇလွင်ႈဢွၵ်ႇၶၢဝ်းတၢင်း တၢင်းၵၢင်ႁၢဝ် ဝႃႈသင်ဝႃႈၸိူဝ်းၼႆႉၼေႃႈ။ ၾၢႆႇၼိုင်ႈၼႆႉ တီႈမိူင်းရတ်ႉသျႃးၼႆႉ ပိူၼ်ႈၵေႃႈမီးပၢင်ၵုမ်လူင်ၶႃႈၼေႃႈ တီႈဢၼ်မီးၽူႈၼမ်းလၢႆလၢႆမိူင်းၼႆႉ ၵႂႃႇၶဝ်ႈႁူမ်ႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ တွၼ်ႈထီႉၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ သင်ႇၵိုတ်းလွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၸူဝ်ႈၶၢဝ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၵၢၼ်တေႃႉသူင်ႇဢႃႇၵႃႇသၵၢင်ႁၢဝ် လူင်ပွင်ၸိုင်ႈရတ်ႉသျႃးၼႆႉၵေႃႈ လႆႈသင်ႇၵိုတ်းလွင်ႈႁိူဝ်းမိၼ်ၶဝ်ႈၶဝ်ႈဢွၵ်ႇဢွၵ်ႇၸူဝ်ႈၶၢဝ်း တီႈၵႂၢင်းႁိူဝ်းမိၼ်လူင်သီႇတီႈ ဢၼ်မီးဝႆႉယူႇႁိမ်းႁွမ်းမွတ်ႉသၵူဝ်ႇၼၼ်ႉၵမ်းလဵဝ်။ ဢမ်ႇဝႃႈတေပဵၼ်ၵႂၢင်းႁိူဝ်းမိၼ် သျႄႇရႄႇမႄႇတီႇယႃႇဝူဝ်ႇ ၵႂၢင်းႁိူဝ်းမိၼ် ဝႃႇၼူႇၶူဝ်ႇဝူဝ်ႇ ၵႂၢင်းႁိူဝ်းမိၼ် တူဝ်ႇမူဝ်ႇတေႇတူဝ်ႇဝူဝ်ႇ လႄႈ ၵႂၢင်းႁိူဝ်းမိၼ် ၸူႇၶွပ်ႉသၵီႇ ပိူဝ်ႈတႃႇလွင်ႈႁူမ်ႇလူမ်ႈလွတ်ႈၽေးသုင်သုတ်းၼႆၶႃႈ။ လႆႈႁူႉဝႃႈ မီးႁိူဝ်းမိၼ်တီႈဢၼ်ထုၵ်ႇၺႃးယုၵ်ႉလိူၵ်ႈ ဢမ်ႇၼၼ်ၵေႃႈ တီႇလေးၶႃႈၼေႃႈ ၶၢႆႉၶၢဝ်းယၢမ်းမၼ်းၼႆႉ ၼပ်ႉသွၼ်ႇယဝ်ႉၵေႃႈ 527 လမ်း။ သၢႆၵၢၼ်မိၼ် ဢႄႇရူဝ်ႇၾွတ်ႉၼၼ်ႉၼႆႉၵေႃႈ လႆႈပိုၼ်ၽၢဝ်ႇႁႂ်ႈၵူၼ်းဢွၵ်ႇၶၢဝ်းတၢင်းၼႆႉ ထတ်းတူၺ်းလွင်ႈမၼ်းပိၼ်ႇပၢႆႇလႅၵ်ႈလၢႆႈၸိူင်ႉႁိုဝ် တၢင်းဢွၼ်ႊလၢႆႊ ပေႃးယဝ်ႉၵေႃႈ ႁၢမ်ႈယႃႇပေမႃးတီႈၵႂၢင်းႁိူဝ်းမိၼ်။ သင်ဝႃႈဢၼ်ႁိူဝ်းမိၼ်ဢၼ်သူၸဝ်ႈတေၶီႇၼၼ်ႉ မၼ်းလႆႈပိုၼ်ၽၢဝ်ႇၵိုတ်းၵႂႃႇၸိူင်ႉၼႆဢေႃႈ။ တီႈၵႂၢင်းႁိူဝ်းမိၼ် သျႄႇရႄႇမႄႇတီႇယႃႇဝူဝ်ႇ ၵႂၢင်းႁိူဝ်းမိၼ်တီႈဢၼ်ၵူၼ်းၵိုၼ်းတီႈသုတ်းၼၼ်ႉၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇႁႂ်ႈၵူၼ်းႁဵတ်းၵၢၼ် ၵူၼ်းဢွၵ်ႇၶၢဝ်းတၢင်း တင်းသဵင်ႈတင်းမူတ်း ႁူမ်ႈပႃးထိုင်ၵူၼ်းတီႈဢၼ်ၼင်ႈပႂ်ႉယူႇၼိူဝ်ႁိူဝ်းမိၼ်ၼၼ်ႉၶႃႈၼႃႇ လူင်းၵႂႃႇၼႂ်းပိုၼ်ႉတီႈပၢႆႈၽေးတၢင်းတႂ်ႈ လႄႈ တီႈၵိုတ်းလူတ်ႉ ပိူဝ်ႈတႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ လႆႈဢဝ်တီႈၼွၼ်းဝႃႈ ၼမ်ႉၵိၼ်ဝႃႈ သင်ဝႃႈၼႆ မႃးၸႅၵ်ႇမႃးတွၼ်ႈပၼ်ၼႆၶႃႈၼေႃႈ။ တေလႆႈဝႃႈ သုၵ်ႉသၵ်ႉသူၼ်းသိၼ်းသၢၼ်လူင်ဝႆႉ ႁဵတ်းၸိူင်ႉၼႆၶႃႈၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ လိူဝ်သေလႆႈႁပ်ႉၽွၼ်းတုမ်ႉယွၼ်ႈတီႈၵႂၢင်းႁိူဝ်းမိၼ်ယဝ်ႉ မိူၼ်ၸိူင်ႉၼင်ႇ ႁူင်းၵၼ်ႇၼမ်ႉမၼ်းမွတ်ႉသၵူဝ်ႇၼႆႉၵေႃႈ ၾႆးမႆႈၶႃႈဢေႃႈ။ ယူႇတီႈၽူႈယႂ်ႇၵူၼ်းလူင် ၽူႈၵွၼ်းဝဵင်းၼေႃႈ တီႈဝဵင်းလူင်မွတ်ႉသၵူဝ်ႇၼႆႉၵေႃႈ ယိုၼ်ယၼ်ဝႃႈ တရူၼ်းၶွင်ယူႇၶရဵၼ်းၼႆႉၶႃႈၼႃႇ ၸၢင်ႈလတ်းၽၢၼ်ႇမႃးတီႈၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၼေႃႈ။ ဢၼ်ၼႆႉ တၢင်းၾၢႆႇရတ်ႉသျႃးၶဝ်ဝႃႈ ယိုဝ်းဢဝ်ဝႆႉလႆႈႁိမ်း 180 ထိုင် 194 လမ်းၼႆၶႃႈဝႃႈ။ ၵူၺ်းၵႃႈဝႃႈ ႁိူဝ်းဢၼ်တရူၼ်းၶွင်ယူႇၶရဵၼ်းၼႆႉ ၶဝ်ႈၵႂႃႇတူၵ်းသႂ်ႇတီႈႁူင်းထွင်ၼမ်ႉမၼ်းလူင်ၶွင်မွတ်ႉသၵူဝ်ႇ ထိုင်တီႈၾႆးလုၵ်ႉမႆႈၼင်ႁၢဝ်ႁႅင်း ပေႃးယဝ်ႉၵေႃႈ မီးၵႂၼ်းၾႆးလမ် ၾႆးလူင်ယႂ်ႇယႂ်ႇ ပုင်ႈၶိုၼ်ႈၼိူဝ်တွင်ႉၾႃႉ ၸိူင်ႉႁဝ်းႁၼ်ၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈထုၵ်ႇၺႃးပိုတ်ႇတိုၵ်းယဝ်ႉ ပဵၼ်ပွၵ်ႈၵမ်းထီႉသွင် ၼႂ်းၶၢဝ်းတၢင်းဝူင်ႈၼႆႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းလွင်ႈလူႉလွင်ႈသုမ်းၶႃႈ။ ၼွၵ်ႈလိူဝ်သေႁူင်းထွင်ၼမ်ႉမၼ်းယဝ်ႉၶႃႈၼႃႇ ၸၢၵ်ႈမၢၵ်ႇ ဢၼ်မႃးယိုဝ်းမႃးပွႆႇသႂ်ႇၸိူဝ်းၼႆႉ မၼ်းၵေႃႈႁူင်ႈသႂ်ႇ ပိုၼ်ႉတီႈဢၽၢတ်ႉမႅၼ်ႉၼေႃႈ ၼႂ်းဝဵင်းသူႇၶွပ်ႉသၵီႇ ႁဵတ်းႁႂ်ႈၾႆးမႆႈတီႈသုၼ်ၵၢၼ်ၵႃႉတီႈၼိုင်ႈ တၢင်းပွတ်းတွၼ်ႈ ႁိမ်းႁွမ်းၸိူဝ်းၼၼ်ႉ ထိုင်တီႈႁဵတ်းႁႂ်ႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ သင်ႇပိၵ်ႉသဵၼ်ႈတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆ ၸူဝ်ႈၶၢဝ်း ပိူဝ်ႈတႃႇလွင်ႈႁူမ်ႇလူမ်ႈႁဵတ်းၼႆဢေႃႈ။ ပဵၼ်သမ်ႉဝႃႈ မိူဝ်ႈၽွင်းၵၢင်လႃႈၶွင်မိူဝ်ႈဝႃးၼႆႉၶႃႈၼေႃႈ တၢင်းၾၢႆႇရတ်ႉသျႃးၼႆႉ တေတႄႇပိုၼ်ၽၢဝ်ႇယွၼ်ႇယၢၼ်း လွင်ႈသင်ႇႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆၽွင်ႈ ပေႃးယဝ်ႉၵေႃႈ ၶတ်းၸႂ်မိူၼ်ၸိူင်ႉဝႃႈ ႁဵတ်းႁႂ်ႈသၢႆငၢႆငဝ်းလၢႆးမၼ်း ပွၵ်ႈသူႇၸူးပၵတိ ဝႃႈၼႆသေတႃႉ ၵူၺ်းၼႃႇဝႃႈ လွင်ႈၶဵင်ႈၶႅင် ၾၢႆႇလွင်ႈႁူမ်ႇလူမ်ႈတၢင်းဢႃႇၵႃႇသ ဝႃႈသင်ဝႃႈၸိူင်ႉၼႆတႄႉၵေႃႈ ယင်းတိုၵ်ႉယူႇၼႂ်းၶၵ်ႉတွၼ်ႈတီႈပၵ်းတႃပႂ်ႉတူၺ်းသုင်သုတ်း ယွၼ်ႉဝႃႈၶဝ်ၼႆႉၵေႃႈ ႁၼ်တႂ်ႈၼႃႈတႂ်ႈတႃယဝ်ႉၼၼ်ႉၶႃႈၼႃႇၼေႃႈဝႃႈ တရူၼ်းၶွင်ယူႇၶရဵၼ်းၼႆႉ မၼ်းၸၢင်ႈယိုဝ်းသႂ်ႇဝဵင်းလူင် လႄႈ ပိုၼ်ႉတီႈလမ်ႇလွင်ႈၶွင်ရတ်ႉသျႃးလႆႈဢေႃႈ ၸိူင်ႉၼႆၶႃႈ။ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ သမ်ႉပဵၼ်ၶိင်ႇၶၢဝ်းတီႈ ၵူၼ်းယႂ်ႇၵူၼ်းလူင်လၢႆလၢႆမိူင်းၼေႃႈ ပိူၼ်ႈၵေႃႈၵႂႃႇတီႈမိူင်းရတ်ႉသျႃး ႁဵတ်းၸိူင်ႉၼႆဢေႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၶႃႈ တီႈမိူင်းရတ်ႉသျႃးၼႆႉၵေႃႈ မီးပၢင်ၵုမ် ပၢင်ႁူပ်ႉထူပ်း ယႂ်ႇလူင်ၶႃႈၼေႃႈ ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ ပိူင်လူင်မၼ်းၼႆႉတႄႉၵေႃႈ မီးပၢင်ၵုမ်သုတ်းယွတ်ႈ ရတ်ႉသျႃး ဢႃႇသီႇယၢၼ်ႇ သမ်ႇမိတ်ႉ ၸတ်းႁဵတ်းဝၼ်းထီႉ 17 ထိုင် 18 လိူၼ်ထူၼ်ႈ 6 ပီ 2026 ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပၢင်ၵုမ်ဢၼ်ယႂ်ႇတီႈသုတ်းၼႂ်းဝူင်ႈၼႆႉၵေႃႈဝႃႈလႆႈၶႃႈၼေႃႈ။ ၸတ်းႁဵတ်းတီႈ မိူင်းၶႃႇသၢၼ်ႇၶႃႈ။ ပဵၼ်လွင်ႈၸတ်းႁဵတ်းပၢင်ႁူမ်ၸူမ်းၶွပ်ႈၶူပ်ႇ 35 ပီ လွင်ႈၸမ်ၸႂ်ဝူင်ႈၵၢင်ရတ်ႉသျႃးလႄႈတင်း ဢႃႇသီႇယၢၼ်ႇၼႆဢေႃႈ။ ၵေႃႈမီးၽူႈၼမ်းလႄႈၽူႈတႅၼ်း သႅၼ်းၸၼ်ႉသုင်ၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ၵႂႃႇၶဝ်ႈႁူမ်ႈၶႃႈၼႃႇ။ ဢမ်ႇဝႃႈတေပဵၼ်ၸွမ်ၽွင်းလူင် မႃႇလေးသျႃး ၾီႇလိပ်ႉပိၼ်း ထႆး ဝႅတ်ႉၼၢမ်း ၵမ်ႇပူးၶျႃး ၸိူဝ်းၼႆႉၶႃႈ။ ဢၼ်ပဵၼ်ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇၼႆႉၵေႃႈ ဢဝ်ပၢင်ဢုပ်ႇဢူဝ်းပၢင်ၵုမ်ဢၼ်ၼႆႉ ပိူဝ်ႈတႃႇ သူင်ႇၼႄႁႂ်ႈလုၵ်ႈလုမ်ႈၾႃႉလႆႈႁပ်ႉႁူႉဝႃႈ ပိူင်လူင်မၼ်းၼႆႉတႄႉၵေႃႈ မိူင်းဝၼ်းတူၵ်းၼၼ်ႉၶႃႈၼႃႇၼေႃႈ ဝႃႈ ရတ်ႉသျႃးၼႆႉ ဢမ်ႇလႆႈယူႇႁင်းၵူၺ်းၵေႃႉလဵဝ်ၼႃႇ ယင်းမီးဢႃႇၼႃႇဢေႃးၸႃႇ လႄႈ မီးသၢႆၼွင်ႇ တီႈဢၼ်ၸမ်ၸႂ်တၢင်းၾၢႆႇဢေးသျႃးယူႇၼေႃႈ။ ၼႂ်းပၢင်ဢုပ်ႇဢူဝ်းၼၼ်ႉၼေႃႈ ပိူၼ်ႈၵေႃႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈႁႅင်းထၢတ်ႈၼိဝ်းၶလီးယႃး ပိူဝ်ႈလွင်ႈငမ်းယဵၼ် လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈၵၢၼ်ဢႅဝ်ႇလႄႇ လႆႈၸိူဝ်းၼႆႉဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ႁွင်ႈၵၢၼ်ၶၢဝ်ႇ CNN တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ဢလူဝ်း မၢင်ၵေႃႉပိူၼ်ႈၵေႃႈဝႃႈ ဢူဝ်းႁူဝ်း ယူႇၶရဵၼ်းၼႆႉၵေႃႈ ဢမ်ႇငၢႆႈငၢႆႈၼေႃႈၼႆ။ ဝဵင်းလူင်မွတ်ႉသၵူဝ်ႇၼႆႉ ပဵၼ်ဝဵင်းလူင်ၶွင်ရတ်ႉသျႃးၶႃႈၼႃႇ။ ၵူၺ်းၵႃႈဝႃႈ မၢၵ်ႇတရူၼ်းၶွင်ယူႇၶရဵၼ်းၼႆႉ ၵႂႃႇတူၵ်းလႆႈတီႈဝဵင်းလူင်မွတ်ႉသၵူဝ်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။